ဢၢႆႈလၢႆးသၢႆတႆးၶႃႈ ၸွႆႈသႂ်ႇၺၢၼ်ႇၵၼ်သေ ၶိုင်လၵ်ႉပေႉပီႈသၢင်ႇလမ်ထႅင်ႈယဝ်ႉႁေ ဢလူဝ်း လူဝ်ႇၵႅတ်းၸိူၵ်ႈမႅၼ်ႈၼႆမႂ်း ဢဝ်လူင်းဢႃႈ ၸွႆႈ ဢဝ်လူင်းဢႃႈ ဢဝ်လူင်းလႄႈ ဢလူဝ်း ဢူၺ်း ပေႉဢွင်ႇၵႃႈၶၼ်ၵႃႈၼႃႇၵူၺ်းၼႆ မိူဝ်ႈလဵဝ်ၼႆႉမႂ်း ဢလူဝ်း ဢူၺ်း ၵမ်းသိုဝ်ႉလူဝ်ႇၵေႃႈ ႁဵတ်းၼႆ ဢဝ်ၵူၺ်းၵေႃႈလႆႈဝႃႈမႂ်း တူၺ်းၽူင်းလီလီ ၵႃႈပၢၼ်မိူဝ်ႈလဵဝ်ၼႆႉ ၵႃႈပၢၼ်ၽူင်းလူင်ၼေႃႈ ဢမ်ႇၸၢင်ႈဝႃႈႁိုဝ်ၼွႆႉၼေႃႈ မႂ်းၶႂ်ႈသုမ်းၵူၺ်း မႂ်းၵေႃႈလူင်ၼႆတႄႉ ၵမ်းႁူႉမႂ်း ဢၢႆႈလၢႆးသၢႆတႆးၼႆႉၵေႃႈဝႃႈၼႆ။ ဢူၺ်း ဢၢႆႈလၢမ်း မီးလႂ်ဢေႈ ပီႈဢၼ်ႁႃသိုဝ်ႉၶၢႆၵၼ်ၼၼ်ႉၼႃႇ မီးလႂ် ဢဝ်မႃးလႄႈ ဢလူဝ်း မီးလႂ် ႁူဝ်း ၶိုၼ်းၸိူင်ႉလၢႆလၢႆၵေႃႉၼႆႉမႃး ပီႈဢဝ်တၼ်းႁၢႆၵၢင်လႂ်ၼႆႉ ႁႂ်ႈမၼ်းၸႂ်လၢႆးယူႇ ဢၢႆႈလၢမ်း ဢၢႆႈမိူဝ်းလႅၼ်ၵေႃႈယူႇၼႆႉ ဢၢႆႈ လူဝ်း ၸိူင်ႉၼႆတႄႉ မၼ်းပဵၼ်ၸိူင်ႉၼႆတႄႉ ဢၢႆႈ လူဝ်း ၶၢႆလူမ်းၶၢႆလႅင်းၼႆႉၵေႃႈ ဢမ်ႇၽွမ်ႉလူး ဢၢႆႈ လူဝ်း ၵဝ်ၵႄႇၼႆႉမႃး ၽႂ်မႃးလၢၵ်ႈပဵဝ်ၵွင်လႂ်ၼႆႉ လူဝ်း ဢမ်ႇၸႂ်ႈလၢႆး ဢဝ်တူၺ်းၽူင်းၵမ်းၵူၺ်းၼႆႉ ဢဝ်တူၺ်းၶၢဝ်တူၺ်းငဝ်းၼႆႉ လူဝ်း လၢႆးသၢႆတႆးၼႆႉ မႃးငွၵ်ႈတူၺ်း လူဝ်း မီးႁူင်းၵူမ်ႇၸႂ်လႄႈမေႃႈ ႁႄႉၵႅင်ႈဝႃႈၼႆ ႁႄႉငဝ်း လူဝ်း ဢၢႆႈၸွႆႉ ၸွႆႉ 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 ဢၢႆႈၸွႆႉ ႁဵတ်းတႄႉလႄႈ ဢၢႆႈ လုၵ်ႉႁႆႈ လုၵ်ႉႁႆႈ လုၵ်ႉမႃး လုၵ်ႉမႃး မၼ်းၵႂႃႇဝႃႈ ႁဵတ်းတႄႉတႄႉ ၵမ်းၼႆႉမႃးၶိုၼ်းယဝ်ႉ ၵမ်းတႄႉ ဢၢႆႈဢိူၺ်း ၶိုၼ်းၼႆႉ ၶိုၼ်းမႃးဝႆးဝႆးလႄႈ မႃး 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 ဢူၺ်း ၵေႃႈႁွပ်ႇၵႂႃႇၵႃႈ မႂ်းၵေႃႈလဵၵ်ႉၼႃႇ မၼ်းလႆႈၵေႃႈ မႂ်းဢဝ်လူမ်ႉမႂ်းၼႆႉ ဝႃႈၼႆ။ ၼႆႉ ဢၢႆႈၸွႆႉၶႃႈ ဢၢႆႈလၢႆးသၢႆတႆးၼႆႉၵေႃႈ ဢဝ်ပေႉသေလႅၼ်ႈလူင်းၵႂႃႇပႅတ်ႈယဝ်ႉႁေ လူဝ်း ဢၢႆႈလမ်ၼႆႉၵေႃႈ ဢွၵ်ႇမႃး ႁၢႆဢွၵ်ႇမႃး ၶႃႈ ဢူဝ်း လူဝ်း ၼႆႉ ၶဝ်ၶုတ်းလုၵ်းဝႆႉၼႆႉ လူဝ်း ၶဝ်သႂ်ႇၺၢၼ်ႇၵၼ်ၼႃႇ ၵဝ်ႁူႉယဝ်ႉ ပေႃးပဵၼ်ၸိူင်ႉၼႆလႄႈ ၵဝ်သုမ်းၺၢၼ်ႇၶဝ်ၼႃႇ ပေႃးဢမ်ႇႁႃလႅၼ်ႈၶႆႈၶိုၼ်းၼႆႉ ဢမ်ႇၸႂ်ႈလူးၼႆႉ သုမ်းမူတ်းၼႆႉ သုမ်းမူတ်းၼႆႉ ၸိူင်ႉၼႆၼႆႉမႂ်း မႃး ဢၢႆႈ မႃး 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 ၸွႆႉႁႃၵိုတ်းပႂ်ႉၼႆႉၵွၼ်ႇၶႃႈ။ ႁႃလူႇ ႁႃလူႇ မတ်ႉၸိူၵ်ႈဝႆႉၶိုၼ်းၼႆႉ ႁႃလူႇ မႂ်း ၵႂႃႇ မိူဝ်း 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 ႁွင်ႉၵူၼ်းသိုဝ်ႉမႃး လဝ်ႈပၢၼ်ႇၶႄႇဢႃႈ လဝ်ႈပၢၼ်ႇၶႄႇမႃးဢႃႈ မိူဝ်း ဢူဝ်ႇၶေႇ ၵေႃႈလႆႈမိူဝ်းၵႂႃႇဝႃႈၼႆ ဢၢႆႈၸွႆႉၵေႃႈ လၢၵ်ႈၸိူၵ်ႈဢွၵ်ႇမႃးႁေ မတ်ႉၸိူၵ်ႈဝႆႉလီလီၵႂႃႇ မတ်ႉႁဵတ်းၼႆ ဢၢႆႈလၢႆးသၢႆၼႆႉၵေႃႈ မိူဝ်းႁွင်ႉလဝ်ႈပၢၼ်ႇမႃးသိုဝ်ႉပေႃးႁေ ဢႃႈလူဝ်းဢိူၺ်း တႅၼ်းၶၢႆပေႉၶဝ်ၼႆႉ ထၢမ်ဝႃႈၼႆ ဢၢႆႈၸွႆႉၵေႃႈ မတ်ႉၸိူၵ်ႈဝႆႉလီလီယဝ်ႉႁေ ပိူဝ်ႈဝႆႉၵႃႈၼႆႉဝႃႈ ဢၢႆႈၸွႆႉၵေႃႈဝႃႈၼႆ ဢႃႈလူဝ်း ဢၼ်ၼႆႉ ထိူင်းၵျႃႇမႃး လႅၼ်ႈဝႆးဝႆးယဵၼ်ၵႂႃႇမူတ်း ဢႃႈလူဝ်းဢိူၺ်း တႄႉၵေႃႈ မီးငိုၼ်းယဝ်ႉၼႆႉ ဢၢႆႈၸွႆႉၵေႃႈဝႃႈၼႆ ၼႆႉ ဢၢႆႈလမ်ၵေႃႈ လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃး မႃးႁႃပေႉႁေ ဢႃႈလူဝ်းဢိူၺ်း ၵဝ်ၵျႃႇၽိူဝ်ႇလဝ်ႈပေႉ ဢူၺ်း ဢူၺ်း ပီႈသၢင် ပီႈသၢင် ဢမ်ႇႁၼ်ၵူၼ်းႁွပ်ႇပေႉမႃးၼႆဢႃႈ ပေႉၶႃႈ ဢႃႈလူဝ်း ၽိူဝ်ႇလဝ်ႈၵေႃႈ ဢမ်ႇႁူႉမေႃ ဢဝ်ပေႉႁႃႉ မိူၼ်ႁၢင်ႈႁၼ်ဢၢႆႈၸွႆႉၶႃႈယဝ်ႉမႃး ၸိူၵ်ႈၶၢတ်ႇၶၢတ်ႇဢေႃႈၼႃႇ မိူဝ်ႈၵၼ်ၼႆႉၼႃႇ ႁၼ်ၶႃႈႁွပ်ႇလႅၼ်ႈမႃးၼႆႉၼႆႉ မီးၶႃသွင်ၵေႃႉ ၸွႆႉပႆပၢမ်းယမ်ႉၵႂႃႇၵူၼ်းဢေႃႈ ဝႃႈၼႆ။ မႅၼ်ႈယဝ်ႉဢႃႈ ပေႃးၼႆတႄႉ မၼ်းပဵၼ်ပေႉၵဝ်ၼၼ်ႉ ၵႂႃႇ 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 မိူဝ်းသူင်ႇဢဝ်ၵမ်းလူး ၶႃမီးလႄႈ ၶႃမီးၵႃႈၼႆႉၵူၺ်း ဝႃႈၼႆ။ ယႃႇၸွႆႉလႆႈပႆႁူႉတူဝ်မၼ်းၼႆႉ ဢႃႈလူဝ်း ဢၢႆႈၼႆႉၵေႃႈ ပႆတၢင်းပႃးတၼ်းႁွႆလႃႇမႃး ဝႃႈၼႆ တႆးၵေႃႉ ၼႆႉ ဢၢႆႈၸွႆႉ ဢၢႆႈၸွႆႉၼၼ်ႉ ၼၼ်ႉ ၼၼ်ႉ မီးၵႃႈၼၼ်ႉၼေႃႈ ၼၼ်ႉ တူၺ်းလႄႈ ၼၼ်ႉ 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 ပေႉၼၼ်ႉ ဢႃႈလူဝ်း ၸိူၵ်ႈမတ်ႉဝႆႉၶႅမ်ႉၼႃႇလူး ဢႃႈလူဝ်း တူဝ်ၼႆႉ မၼ်းပဵၼ်ပေႉဢဝ်ၵမ်းလဵဝ်လႄႈ မႃး မႃးပႂ်ႉဝႆႉၼႆႉၵွၼ်ႇ ဢၢႆႈလမ်ၵေႃႈဝႃႈလႄႈ ဢႃႈလူဝ်း ဢူဝ်း ၼႆႉလူး ၸိူၵ်ႈၵဝ် ၶႃႈၵႅတ်းၸိူၵ်ႈၵဝ် ဢွၵ်ႇပႅတ်ႈလူး ဢဝ်ၸိူၵ်ႈမႂ်ႇမႃးမတ်ႉထၢင်ႇဝႃႈ ၵဝ်ဢမ်ႇႁူႉယဝ်ႉ မႃးၼႆႉ ဢၢႆႈ မႂ်းၵေႃႈႁွပ်ႇပေႉၼႆႉၵႂႃႇ ႁွပ်ႇပေႉၼႆႉၵႂႃႇဝႆႉမႃး ၵဝ်ၵေႃႈလႆႈႁဵတ်းပေႉပွမ်ၵႂႃႇ ႁဵတ်းပေႉတူႉၵႂႃႇ ဢၢႆႈၸွႆႉၼႆႉ မႂ်းၺႃးၵိၼ်ၶၼ်မႂ်းယူႇဝႃႈၼႆ ဢၢႆႈလၢႆးသၢႆၼႆႉၵေႃႈ မိူဝ်းႁွင်ႉလဝ်ႈပၢၼ်ႇ တေဢၼ်မႃးသိုဝ်ႉပေႉ ဢၢႆႈၸွႆႉၶဝ်ဝႃႈၼႆ ထၢင်ႇဝႃႈလႆႈ ဢႃႈလူဝ်း ဢၢႆႈၼႆႉ ၼၢၼ်းမႃးၼႃႇ ႁိုဝ် ၵဝ်ၶၢၼ်ႉပႂ်ႉၼႃႇ ၵဝ်တင်းလႅတ်ႇမႆႈႁႅင်းမႂ်း ဢႃႈလူဝ်းဢိူၺ်း ၵဝ်ၸုၵ်းပႂ်ႉၶႃ ၵဝ်မုၵ်ႉၵူၼ်ႈမုၵ်ႉၵၢၼ်ႉထိုင်မူတ်းၼႆႉ ဢူဝ်း ယႃႇၼႆႉ ယႃႇပေႉၸွႆႉၺႃးၵူၼ်းဢေႃႈၼႆႉ ၵမ်းၼႆႉ မၼ်းပဵၼ်ၸဝ်ႈပေႉလႃႇၼႆႉ ႁႆႈ မီးလွင်ႈသင်လၢႆ ႁႅင်းၵေႃႈ ပေႃးပႂ်ႉႁိုဝ်ၼေႃႈ ၶိုၼ်းမႃးပေႃးၼႆႉ မႂ်းတူၺ်းၶိုၼ်းပေႉမႂ်းလူးဢၢႆႈ မႂ်းပေႉႁၢႆၵၢင်လႂ် ပဵၼ်ဢဝ်ၼႆႉမႃး လႅၼ်ႈပၢႆႈလႄႈ ဢၢႆႈၸွႆႉလၵ်ႉပေႉပိူၼ်ႈမႃး မႂ်းၼႆႉ ႁတ်းတႄႉၼေႃႈ ဢၢႆႈၸွႆႉၼေႃႈ ယူႇမႃးလၵ်ႉပေႉၵဝ်ႁဵတ်းၼႆၼႆႉ ဢၢႆႈလမ်ၵေႃႈၼႃႇ လႄႈ ဢၢႆႈၸွႆႉ ၺႃးၵိၼ်ၶၼ်မၼ်း ၺႃးဢၢႆႈလမ်ၼႆႉ ၶိုင်ၵၢၼ်မၼ်း။